မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ် ၵဵဝ်ႇလူၺ်ႈလွင်ႈ လွၵ်းလၢႆးယူတ်းယႃ တၢင်းပဵၼ်သူၼ်ႈတိၼ်တႅၵ်ႇၼႆၶႃႈ။ တၢင်းပဵၼ်သူၼ်ႈတိၼ်တႅၵ်ႇၼႆႉၵေႃႈ သင်ဝႃႈႁဝ်းဢမ်ႇယူတ်းယႃၼႆ မၼ်းတေၸၢင်ႈႁဵတ်းႁႂ်ႈ ပဵၼ်ၼႃႇမႃးတိၵ်းတိၵ်းသေ တေၸၢင်ႈႁဵတ်းႁႂ်ႈၸဵပ်းလႆႈၼႆဢေႃႈ။ ယဝ်ႉၵေႃႈ ၽွင်းမိူဝ်ႈဢၼ်ႁဝ်းၵႂႃႇၶဝ်ႈၵႄႈဢွၵ်ႇၵၢင်ပိူၼ်ႈ ၵႂႃႇၼင်ႈၼႂ်းၵႄႈၼႂ်းၵၢင်ပိူၼ်ႈၸိူဝ်းၼၼ်ႉၵေႃႈ ယွၼ်ႉပိူဝ်ႈသူၼ်ႈတိၼ်ႁဝ်းတႅၵ်ႇသေ မၼ်းတေၸၢင်ႈႁဵတ်းႁႂ်ႈႁဝ်းဢမ်ႇမၼ်ႈၸႂ်ၼိူဝ်တူဝ်ၸဝ်ႈၵဝ်ႇ တေၸၢင်ႈႁဵတ်းႁႂ်ႈႁဝ်းဢၢႆပိူၼ်ႈၵေႃႈပဵၼ်လႆႈ။ ၵမ်ႈၼမ် တၢင်းပဵၼ်သူၼ်ႈတိၼ်တႅၵ်ႇၼႆႉ မၼ်းတေၵႆႉပေႃႇပဵၼ်မႃးတီႈၵူၼ်းဢၼ်ဢႃႇယုယႂ်ႇၶဝ်ၼေႃႈ။ ထႅင်ႈလွင်ႈၼိုင်ႈၵေႃႈ ၵႆႉပေႃႇပဵၼ်တီႈၵူၼ်းဢၼ်ႁဵတ်းၵၢၼ်ႁဵတ်းငၢၼ်း ဢၼ်ပႆၼိူဝ်လိၼ်ၶဝ်ၸိူဝ်းၼၼ်ႉၶႃႈၼႃႇ။ လွၵ်းလၢႆးယူတ်းယႃမၼ်းတႄႉၵေႃႈ ဢမ်ႇယၢပ်ႇသင်ၶႃႈၼႃႇ။ ႁဝ်းၵေႃႈၵႂႃႇႁႃမႃးမၢၵ်ႇၽႃႇ။ မၢၵ်ႇၽႃႇၼႆႉၵေႃႈ လႆႈဝႃႈႁႃငၢႆႈတႄႉတႄႉၶႃႈ။ ၸွမ်းၼႂ်းသူၼ် ႁိမ်းႁိူၼ်းႁိမ်းယေးႁဝ်းၵူၺ်းၵေႃႈ ပေႃးမီးယဝ်ႉၶႃႈၼေႃႈ။ ႁဝ်းၵႂႃႇႁႃမႃးမၢၵ်ႇၽႃႇသေ ထီႉသွင်ၼႆႉသမ်ႉ ႁႃမႃးယႃႈသီၶဵဝ်ႈၶႃႈ။ ယႃႈသီၶဵဝ်ႈၼႆႉ ၸႃႉလႂ်ၵေႃႈလႆႈမူတ်းၶႃႈၼေႃႈ။ ႁဝ်းဢဝ်မၢၵ်ႇၽႃႇၼၼ်ႉမႃးသွႆးသေယဝ်ႉၵေႃႈ ၶိုၼ်းဢဝ်ယႃႈသီၶဵဝ်ႈၼႆႉ ဢဝ်သွင်မဵဝ်းၼႆႉ မႃးၵူၼ်းၵူၼ်းလေႃးၵၼ်။ ဝၢႆးသေႁဝ်းၵူၼ်းယဝ်ႉၵေႃႈ ႁဝ်းၵေႃႈၶိုၼ်းတႃးသႂ်ႇတီႈ တၢင်းပဵၼ်သူၼ်ႈတိၼ်တႅၵ်ႇႁဝ်းၼၼ်ႉၶႃႈၼေႃႈ။ ဝၢႆးသေႁဝ်းတႃးယဝ်ႉၼၼ်ႉ ႁဝ်းဝႆႉ 1 ၼႃးထီး တေႃႇထိုင် 3 ၼႃးထီးၶႃႈၼႃႇ။ ႁဵတ်းၼၼ်သေ ႁဝ်းၵေႃႈၶိုၼ်းဢဝ်ၽႅၼ်ႇၸဵတ်ႉဢွၵ်ႇပၼ်ၶႃႈၼေႃႈ။ သင်ဝႃႈႁဝ်းၵႆႉၵႆႉႁဵတ်းၼႆပၼ် ၵူႈဝၼ်းၵူႈဝၼ်း ပေႃးဝႃႈၼႆၸိုင် တၢင်းပဵၼ်သူၼ်ႈတိၼ်တႅၵ်ႇၼႆႉ တၵ်းတေႁၢႆၵႂႃႇၵမ်းလွႆးလွႆးၼႆဢေႃႈ။ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်လႆႈငိၼ်း မိူၼ်ၼင်ႇႁဝ်းၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ် ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ၶွပ်ႈၸႂ်ၶႃႈ။